ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု။ ပီၶရိတ်ႉ ဝၼ်းထီႉ 3 လိူၼ်ၾႅပ်ႉဝႃႇရီႇ ပီ 2025 ၵၢင်ၼႂ်ၸဝ်ႉ တွၼ်ႈၵၢၼ်ပတိပတ်ႉ တၢင်းတိုဝ်းၵမ် ၼတ်ႉတဝိပတ်ႉသၼႃႇ ၶၢဝ်းယၢမ်း 4 မူင်း ၵၢင်ၼႂ်ၸဝ်ႉ တေႃႇထိုင် 6 မူင်း ၼႂ်းၶၢဝ်းတၢင်း 2 ၼႃႇရီႇ 2 ၸူဝ်ႈမူင်း။ ၼႂ်းပၢင်သၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ပွၵ်ႈၵမ်းထူၼ်ႈ 13 တီႈဝတ်ႉၼတ်ႉတဝိပတ်ႉသၼႃႇၵမ်ႇမထၢၼ်း ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼႆႉ ဢၼ်ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ မိူဝ်ႈလႂ်ႁဝ်းပေႃးတေမေႃဝႆႉဝၢင်းတူဝ် ဝႆႉဝၢင်းၸႂ် ႁဝ်းပေႃးတေၵႂႃႇလူမ်လူမ်ငၢႆႈငၢႆႈ။ မၼ်းမိူၼ်ႁဝ်းတေၵႂႃႇဢွၵ်ႇတႃႈပၢႆတၢင်းၼၼ်ႉၼႃႇ၊ ၵၢၼ်ႁဝ်းတေသိုပ်ႇၵႂႃႇတၢင်းၼႃႈၼၼ်ႉ မိူဝ်ႈႁဝ်းဢမ်ႇပႆႇႁူႉၸၵ်းတၢင်းၼႆၵေႃႈ ႁဝ်းၵေႃႈတေလႆႈၵႂႃႇၸွမ်းဢၼ်ပိူၼ်ႈႁူႉၸၵ်းတၢင်း၊ တေလႆႈႁဵတ်းၸိူင်ႉၵႂႃႇၸိူင်ႉႁိုဝ်။ ႁဝ်းဝႃႈပိူင်မၼ်းၵေႃႈမိူၼ်ၼင်ႇ ႁဝ်းမီးၵႃးယဝ်ႉ မီးၼမ်ႉမၼ်းသႂ်ႇယဝ်ႉ သမ်ႉမီးၵူၼ်းႁေႃႈယဝ်ႉ ၼႆၵေႃႈ ႁဝ်းတေလႆႈႁဵတ်းၸိူင်ႉႁိုဝ်လႃႇ တေလႆႈၵႂႃႇၸိူင်ႉႁိုဝ် မိူဝ်ႈႁဝ်းဢမ်ႇပႆႇမိုတ်ႈ သဵၼ်ႈတႃႈသၢႆတၢင်းတူဝ်ၼၼ်ႉၼႆၵေႃႈ ႁဝ်းတေလႆႈၽိုၵ်း တူဝ်ႁဝ်းၼႆႉၵေႃႈ မၼ်းမိူၼ်ၼင်ႇၵႃးၼၼ်ႉၼႃႇ၊ ဝေႇတၼႃႇႁဝ်းၼႆႉၵေႃႈ မၼ်းမိူၼ်ၼမ်ႉမၼ်းၼၼ်ႉၼႃႇ၊ ၸႂ်ႁဝ်းၼႆႉၵေႃႈ မၼ်းမိူၼ်ၵူၼ်းႁေႃႈမၼ်းၼႃႇ။ ၼႆႉ ၵူၼ်းႁေႃႈမၼ်းၵေႃႈမီးယဝ်ႉ၊ ၵႃးၵေႃႈမီးယဝ်ႉ၊ ၼမ်ႉမၼ်းၵေႃႈသႂ်ႇဝႆႉလီယဝ်ႉ။ ႁဝ်းလူဝ်ႇႁူႉၸၵ်းသဵၼ်ႈတၢင်းမၼ်းၵူၺ်းဝႃႈ တၢင်းမၼ်းသုင်မွၵ်ႈၵႃႈႁိုဝ်၊ တၢင်းမၼ်းမီးလၢႆၵူင်ႉ။ ၼႆႉ ပေႃးႁဝ်းမိုတ်ႈတၢင်း တူၺ်းတၢင်းမၼ်းယဝ်ႉၼႆၵေႃႈ ႁဝ်းၶပ်းလူတ်ႉ ႁဝ်းႁေႃႈၵႂႃႇတၢင်းၼႃႈၼၼ်ႉၵေႃႈ ဢမ်ႇပေႃးလီၵူဝ်သင်ၵႃႈႁိုဝ်။ ပေႃးႁဝ်းဢမ်ႇပႆႇမိုတ်ႈတၢင်းတိူဝ်ႉၵေႃႈ တၢင်းၼႃႈၼႆႉ မၼ်းတေပဵၼ်ႁိုဝ်၊ မၼ်းတေမီးလွႆၸၼ်သုင်မွၵ်ႈၵႃႈႁိုဝ်၊ လွႆၼႆႉ မၼ်းတေၶိုၼ်ႈသုင်ႁႃႉ ၶိုၼ်ႈတႅမ်ႇႁႃႉ၊ မၼ်းတေလူင်းၸၼ်ႁႃႉ ဢမ်ႇၸၼ်ႁႃႉ၊ ယဝ်ႉၵေႃႈ မၼ်းမီးလၢႆၵူင်ႉ သဵၼ်ႈတၢင်းမၼ်းၼႆႉ ၵႅပ်ႈဢမ်ႇၵႅပ်ႈႁႃႉ ၼႆၵေႃႈ ႁဝ်းဢမ်ႇပႆႇႁူႉ။ ပေႃးႁဝ်းႁူႉမႃးယဝ်ႉၼႆၵေႃႈ မၼ်းမိုတ်ႈမႃးယဝ်ႉၼႆၵေႃႈ မိူၼ်ႁဝ်းႁေႃႈၵႃးၼင်ႇၵဝ်ႇ။ ပေႃးၼမ်ႉမၼ်းမၼ်းလီၵေႃႈ ၵႃးမၼ်းၵႂႃႇလႆႈလီဢႃႈ။ ပေႃးၼမ်ႉမၼ်းမၼ်းဢမ်ႇပေႃးလီ မၼ်းလွၼ်ႉၼမ်ႉၵေႃႈ မၼ်းၵိုတ်းၵိုတ်းၶမ်ၶမ်ၼၼ်ႉၼႃႇ။ ဝေႇတၼႃႇၼႆႉ မၼ်းမိူၼ်ၼမ်ႉမၼ်း ဢၼ်ၸဵပ်းၼၼ်ႉ ပေႃးဢမ်ႇမီးၼမ်ႉမၼ်းၵေႃႈ ဢမ်ႇၸၢင်ႈၵႂႃႇၼင်ႇၵဝ်ႇ။ တႄႇပေႃးဢမ်ႇမီးၸဵပ်းၵေႃႈ မၼ်းသမ်ႉဢမ်ႇၸၢင်ႈပဵၼ်တြႃးၼင်ႇၵဝ်ႇ။ ၼင်ႈယူႇလွၵ်ႇလွၵ်ႇလၢႆလၢႆၵေႃႈ သမ်ႉမိူၼ်ၵူၼ်းၼွၼ်းလပ်းဝႆႉၼင်ႇၵဝ်ႇ။ ပေႃးဢမ်ႇမီးၸဵပ်းၵေႃႈ ၼႆႉ ပေႃးၽြႃးပဵၼ်ၸဝ်ႈတႅၵ်ႈၼိူင်းၼႆႉ မၼ်းမိူၼ်ၼင်ႇ ဝႆႉၸႂ်မိူၼ်ၼင်ႇ ၵူၼ်းႁေႃႈလေႃႉဝူဝ်းဢႃႈ။ ယႃႇပေဢဝ်ၸႂ်ဝူဝ်းဝႃႈဝႃႈ၊ ယႃႇပေၸွမ်းမၢၵ်ႇလေႃႉမၼ်းဝႃႈ။ တေလႆႈဝႆႉၸႂ်မိူၼ်ၼင်ႇၵူၼ်းႁေႃႈမၼ်းဝႃႈ။ ပေႃးၸွမ်းမၢၵ်ႇလေႃႉမၼ်းၼၼ်ႉ ပွင်ႇဝႃႈသတိၼၼ်ႉၼႃႇ။ မၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်းၼၼ်ႉၼႃႇ။ ပေႃးသတိႁႅင်းၼႆၵေႃႈ မိူၼ်ၼင်ႇမၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်းဢႃႈ။ ဝူဝ်းမၼ်းတေဢဝ်ၵႂႃႇတၢင်းလႂ်ၵေႃႈဢမ်ႇႁူႉ၊ ၸဝ်ႈမၼ်းတေၶပ်းၵႂႃႇတၢင်းလႂ်ၵေႃႈဢမ်ႇႁူႉဢႃႈ။ ၵေႃႈၼႆ ပေႃးၵိုင်ႉၵၢင်ႉၵႂႃႇတူၵ်းၶုၵ်းတူၵ်းလုမ်ဢဝ်ၼႆၵေႃႈ မၼ်းၸၢင်ႈႁူၵ်းၸၢင်ႈဝႅၼ် ၸၢင်ႈထုၵ်ႇမႃးၼႆၶႃႈ၊ ၸၢင်ႈလူႉၸၢင်ႈတႅၵ်ႇၼၼ်ႉ။ ပေႃးဢဝ်ၸွမ်းမၢၵ်ႇလေႃႉမၼ်းၵေႃႈ ပေႃးဢဝ်ၸႂ်ဝူဝ်းဝႃႈၼႆၵေႃႈ ဢဝ်သမႃႇထိၼမ်းၼႃႈ။ ပေႃးႁဝ်းဢမ်ႇထိင်းလီလီၼႆ မၼ်းၶႂ်ႈၵိုတ်း ၸိူဝ်ႉၵေႃႈၵိုတ်းၼႃႇ ဝူဝ်းၼႆႉ။ ပေႃးမၼ်းႁၼ်ယိူဝ်ႈႁၼ်ယႃႈ ႁၼ်ၼမ်ႉၼႆၵေႃႈ မၼ်းၶႂ်ႈၵိုတ်းၵိၼ်ဢႃႈ။ ပေႃးႁၼ်ၵေႃႉႁၼ်ၵူႈမၼ်းၼႆၵေႃႈ ၶႅၼ်းႁၢႆႉဢႃႈ။ ၸင်ႇဝႃႈ တေလႆႈဢဝ်ဝႆႉၸႂ် မိူၼ်ၼင်ႇၵူၼ်းႁေႃႈမၼ်းၼႃႇ၊ မိုဝ်းၶွၼ်ၼိုင်ႈၼၼ်ႉ ၸၼ်ၸိူၵ်ႈ၊ မိုဝ်းၶွၼ်ၼိုင်ႈၼၼ်ႉ ယၢပ်ႇၶွၼ်ႉ၊ ထိင်းၸိူၵ်ႈမၼ်းလီလီၼႆၼႃႇ။ ပေႃးၵႂႃႇယဝ်ႉၼႆ တေၵူၺ်ႉတၢင်းသၢႆႉတၢင်းၶႂႃ ႁႃႉ ဢမ်ႇၼၼ် တေၵႂႃႇသိုဝ်ႈသိုဝ်ႈၼႆၵေႃႈ တေလႆႈထိင်းၸိူၵ်ႈမၼ်း ယဝ်ႉၵေႃႈ ဢဝ်ၶွၼ်ႉၼၼ်ႉ ပေႃးမၼ်းၶႂ်ႈၵႂႃႇၼႆ ဢဝ်ၶွၼ်ႉၽတ်ႉၼၼ်ႉ။ တႃႇတေထိင်းၸိူၵ်ႈၼၼ်ႉၼႆၵေႃႈ တေလႆႈဢဝ်သမ်ႇမႃႇတိတ်ႉထိၼႆႉ မၼ်းမိူၼ်ၸိူၵ်ႈဢႃႈ။ တႃႇတေၸၼ်ၸိူၵ်ႈ ဝူဝ်းဝႆႉ သမ်ႇမႃႇသင်ႇၵပ်ႉပၼႆၵေႃႈ မၼ်းမိူၼ်ၶွၼ်ႉၼၼ်ႉဢႃႈ။ ပေႃးႁဵတ်းၸိူင်ႉၼၼ်တိၵ်းတိၵ်းယဝ်ႉၼႆ ၼႆႉၼိုင်ႈ လေႃႉဝူဝ်းၵေႃႈမီးယဝ်ႉ၊ သွင် ဝူဝ်းၵေႃႈမီးယဝ်ႉ၊ သၢမ် ၵူၼ်းႁေႃႈမၼ်းၵေႃႈမီးယဝ်ႉ။ ၵမ်းၼႆႉ သီႇမႃးၼႆႉၼႆႉ ဢၼ်ႁဝ်းတေႁေႃႈၼႆႉ ႁဝ်းတေႁေႃႈၵႂႃႇတီႈလႂ်။ ဢၼ်ၼႆႉ ၸင်ႇဝႃႈ ဢထိထၢၼ်ႇၼႆႉ မၼ်းပဵၼ်ပဝ်ႉမၢႆ ပဵၼ်ၶေႃႈယိူင်းဢၢၼ်း ဢၼ်ႁဝ်းတေမိူဝ်းၼၼ်ႉ။ ၶေႃႈယိူင်းဢၢၼ်းႁဝ်းတေမိူဝ်းၼၼ်ႉ သမ်ႉတေမိူဝ်းတီႈလႂ် တေၵႂႃႇတီႈလႂ် သမ်ႉတေၸႂ်ႉၶၢဝ်းယၢမ်းၵႃႈႁိုဝ်ၼႆ။ မိူၼ်ႁဝ်းၼင်ႈတြႃးၼႆႉၼႃႇ မၢင်ၵေႃႉၵေႃႈ ပၵတိမၼ်းၵေႃႈ 2 ၸူဝ်ႈမူင်း ၼၼ်ႉၵေႃႈ 3 ၸူဝ်ႈမူင်း ဢၼ်ႁဝ်းသိုပ်ႇၼင်ႈ 4 ၸူဝ်ႈမူင်းၵႂႃႇၼၼ်ႉလႄႈသင် ႁဝ်းမီးပဝ်ႉမၢႆ ၶေႃႈယိူင်းဢၢၼ်း မီးဢထိထၢၼ်ႇ ႁဝ်းႁၢင်ႈႁႅၼ်း လေႃႉ ႁၢင်ႈႁႅၼ်း ဝူဝ်း ႁၢင်ႈႁႅၼ်းၵူၼ်းႁေႃႈမၼ်း ယဝ်ႉၵေႃႈ သမ်ႉတေလႆႈမီးပဝ်ႉမၢႆမၼ်းၼၼ်ႉၼႃႇ တေလႆႈၵႆႉႁဵတ်းၸိူင်ႉၼႆတိၵ်းတိၵ်းဝႃႈ။ ဢၼ်ဝႃႈမၼ်းထိုင်ၼႆႉ မၼ်းမီးဝႃႈ ယႃႇပေဢဝ်ၸႂ်ဝူဝ်းဝႃႈ ယႃႇပေၸွမ်းမၢၵ်ႇလေႃႉမၼ်းဝႃႈ တေလႆႈဝႆႉၸႂ်မိူၼ်ၼင်ႇၵူၼ်းႁေႃႈမၼ်းဝႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းတႅၵ်ႈၼိူင်းပၼ်။ ပေႃးပဵၼ်ၸိူင်ႉၼၼ်ၼႆၼႆႉ ဢၼ်ထိုင်ၼႆႉ မၼ်းမီးဝႃႈ ဢၼ်ႁွတ်ႈမၼ်းမီးဝႃႈ ပေႃးႁဝ်းထိင်းဝူဝ်းႁဝ်းလႆႈလီလီ။ ၼႆႉႁွင်ႉဝႃႈ သဵၼ်ႈတၢင်းမၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင် ၼၼ်ႉၵေႃႈပဵၼ် ယေႃးၼိသေႃးမၼသိၵႃႇရ ၼၼ်ႉၵေႃႈဝႃႈ လႆႈၶဝ်ႈၸႂ်ပႃးၸႂ် တီႈဢၼ်ၵၢၼ်ႁဝ်းႁဵတ်းယူႇ မိူၼ်ၼင်ႇႁဝ်းပဵၼ်ၵူၼ်းႁေႃႈလေႃႉၼၼ်ႉၵေႃႈ ႁႂ်ႈပႃးၸႂ်သဵၼ်ႈတၢင်း တီႈဢၼ်ႁဝ်းတေသိုပ်ႇၵႂႃႇၼၼ်ႉ ႁၢင်ႈႁႅၼ်းတဵမ်ထူၼ်ႈယဝ်ႉ။ မိူၼ်ၼင်ႇ ႁဝ်းမႃးၼင်ႈတြႃးၼၼ်ႉၵေႃႈ ၼိုင်ႈ ၵႃးၵေႃႈမီးယဝ်ႉ ၼမ်ႉမၼ်းၵေႃႈသႂ်ႇယဝ်ႉ ၵူၼ်းႁေႃႈၵေႃႈမီးယဝ်ႉ မိူဝ်ႈဢမ်ႇပႆႇထိုင်တီႈထိုင်တၢင်း ဢမ်ႇပႆႇထိုင် ဢၼ်ႁဝ်း ဢဵၼ်းဢၢၼ်းဝႆႉ ဢၼ်ႁဝ်းမီးလွင်ႈတၢင်းဢထိထၢၼ်ႇဝႆႉၼၼ်ႉၼႆၵေႃႈ ယႃႇပေၵိုတ်းၽၢႆႇသၢႆႉၽၢႆႇၶႂႃ ယႃႇပေၵိုတ်းတၢင်းၼၼ်ႉတၢင်းၼႃႈၼၼ်ႉၼႃႇ ၶိုဝ်းၵႂႃႇတိၵ်းတိၵ်း တေႃႇထိုင်ပေႃးႁွတ်ႈ။ ပေႃးပဵၼ်ၸိူင်ႉၼၼ် ဢၼ်ဝႃႈဢမ်ႇထိုင် ဢမ်ႇႁွတ်ႈ ဢမ်ႇၸွတ်ႇ ဢမ်ႇႁူႉၼႆႉ မၼ်းတိုၼ်းဢမ်ႇမီး ဢမ်ႇပဵၼ်လႆႈ။ ဢၼ်ၼႆႉၵေႃႈ တႅၵ်ႈၼိူင်းလႆႈ။ ႁဝ်းဝႃႈ ပေႃးၵႃႈပၢၼ်ၽွင်းႁဝ်းယၢမ်းလဵဝ်ၵႃႈ ႁဝ်းဝႃႈ ၵႃႈပၢၼ်မိူဝ်ႈၵူႈပွၵ်ႈၼႆႉ မၼ်းမီးလူတ်ႉမီးၵႃးၼေႃႈ။ သင်ဝႃႈမီးလူတ်ႉမီးၵႃးၵေႃႈ ၽြႃးပဵၼ်ၸဝ်ႈႁဝ်း တေတႅၵ်ႈၼိူင်းလူတ်ႉၵႃးၼင်ႇၵဝ်ႇ။ မိူဝ်ႈၼၼ်ႉ မၼ်းမီးၼႃႇ။ မၼ်းမီးလေႃႉဝူဝ်းႁေ မီးလေႃႉမႃႉႁေ ပိူၼ်ႈၶီႇၸၢင်ႉၶီႇမႃႉ ပိူၼ်ႈၶီႇဝူဝ်းဝႆႉၼႃႇ။ လူတ်ႉၶိူင်ႈဝႃႈ သဵင်ႇၵႄႇဝႃႈ ၵႃးဝႃႈ မၼ်းမီးတႄႉလူး မိူဝ်ႈၼၼ်ႉ။ ဢၼ်ၼႆႉၵေႃႈ လွင်ႈၼိုင်ႈ။ ၵေႃႈ ၼႂ်းသၢမ်မႃးၼႆႉ မိူၼ်ၼင်ႇတုမ်ႇမႆႉဢၼ်ၼိုင်ႈလႄႈ မၼ်းလႆယူႇၼႂ်းမႄႈၼမ်ႉလူင်ဝႃႈ တုမ်ႇမႆႉႁႅင်ႈၼၼ်ႉ ၵွပ်ႈပိူဝ်ႈမၼ်းမီးပုင်ႇၼႃး မႃးထၢမ်ၽြႃးပဵၼ်ၸဝ်ႈႁဝ်းၼၼ်ႉၼႃႇ မၼ်းၵေႃႈသမ်ႉမီးလွင်ႈတၢင်း ထၢင်ႇၽိတ်းဝႆႉ။ ၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈသႃႇသၼႃႇၵေႃႈ ၵႄႇမႃးလွႆးလွႆးယဝ်ႉၼႆ ႁဝ်းဝႃႈ ၸဝ်ႈသင်ႇၶႃႇရႁၢၼ်းၵေႃႈၼမ်မႃး ဝိၼယၼၼ်ႉၼႆၵေႃႈ သမ်ႉၼမ်မႃးၸွမ်း။ မိူဝ်ႈၵူႈပွၵ်ႈၼႆႉ ၽြႃးပဵၼ်ၸဝ်ႈႁဝ်း ဢမ်ႇပိင်းၺၢပ်ႈ ဝိၼယ ဝိၼႆး တေႃႇထိုင်ပေႃး 227 ၼၼ်ႉ ၸဝ်ႈသင်ႇၶႃႇရႁၢၼ်းၶဝ် ၵေႃႉလႂ်ၵေႃႉၼၼ်ႉၵေႃႈ လႆႈတြႃးလူမ်လူမ်ငၢႆႈငၢႆႈဝႃႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်း မႃးပိင်းၺၢပ်ႈဝႆႉ သိၼ်ပူၼ်ႉၼႃႇလႄႈ ၸဝ်ႈသင်ႇၶႃႇရႁၢၼ်းၶဝ်ၵေႃႈ ပဵၼ်ဢၼ်ၼိပ်ႉပၢၼ်ႇၼႆႉ မၼ်းၵႄႇလူင်းဝႃႈ ဢမ်ႇၼမ်ဝႃႈ။ မၼ်းသမ်ႉမီးလွင်ႈတၢင်းထၢင်ႇၽိတ်းဝႆႉၸိူင်ႉၼၼ် ထၢမ်ၶိုၼ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ မၼ်းဢမ်ႇၸႂ်ႈၼႆဝႃႈ။ ၽြႃးပဵၼ်ၸဝ်ႈသမ်ႉပွၵ်ႈၶိုၼ်းထၢမ်မၼ်း လုၵ်ႉတီႈလႂ်ၵႂႃႇ ၼႂ်းမိူင်းသႃႇဝတ်ႉထီႇလႄႈသင် ၼႂ်းမိူင်းရႃႇၸၵႁေႇလႄႈသင်ၼႆ တၵႃႇႁဝ်းႁူႉၸၵ်းသဵၼ်ႈတၢင်းမၼ်းလီဢမ်ႇႁိုဝ်ၼႆဝႃႈ။ ႁူႉၸၵ်းလီယူႇၶႃႈၼႆဝႃႈ။ ၵေႃႈၼႆ ၶဝ်သမ်ႉၶႂ်ႈမိူဝ်းယူႇ ၶဝ်ဢၢၼ်းတေမိူဝ်းၸွမ်းတၵႃႇႁဝ်းယူႇ ၵူၺ်းၵႃႈ ယင်းပႆႇထိုင်ၼႂ်းမိူင်းတိူဝ်ႈ ၶဝ်သမ်ႉၵႂႃႇၵိုတ်းပႅတ်ႈ ၸွမ်းတၢင်းၼႆ ၵႂႃႇႁၼ်သူၼ် ၵႂႃႇႁၼ်ႁႆႈၼႃးလီ ၵႂႃႇႁၼ်ဝၢၼ်ႈလီ ၶူင်ႇလီ သမ်ႉၵိုတ်းပႅတ်ႈလႄႈ သမ်ႉမိူဝ်းၸွမ်းတၵႃႇၼႆ တၵႃႇတေႁဵတ်းၸိူင်ႉႁိုဝ်ဝႃႈ။ ဢႃႇ ၶႃႈပႄႉၵေႃႈ ဢမ်ႇၸၢင်ႈဝႃႈႁဵတ်းၸိူင်ႉႁိုဝ်ၶႃႈ ၶွင်ဝႃႈၶဝ်ဢမ်ႇမိူဝ်းၶႃႈလူးၼႆဝႃႈ။ ၽြႃးပဵၼ်ၸဝ်ႈၵေႃႈ မိူၼ်ၼၼ်ၼင်ႇၵဝ်ႇဝႃႈ သဵၼ်ႈတၢင်းၼႆႉ ၵဝ်သင်ႇၵဝ်သွၼ်ဝႆႉလီယဝ်ႉဝႃႈ ၵူၺ်းၵႃႈ မိူၼ်ၼင်ႇတုမ်မႆႉႁႅင်ႈဢၼ်ၼိုင်ႈလႄႈ မၼ်းလႆလွင်ႈၸွမ်းၼမ်ႉ မႄႈၼမ်ႉလူင်လႄႈ သင်ဝႃႈမၼ်းၵႂႃႇၵိုတ်းၵႂႃႇၶၢင်ႉယူႇ ၽင်ႇပုၼ်ႉလႄႈသင် ၽင်ႇၼႆႉလႄႈသင် ၸူမ်လူင်းတၢင်းတၢင်ႇလႄႈသင် ႁႅင်ႈဝႆႉတၢင်းၼိူဝ်လႄႈသင် ထုၵ်ႇဢမၼုတ်ႉဢဝ်ၵႂႃႇၼၼ်ႉလႄႈသင် ထုၵ်ႇဢဝ်ပိူၼ်ႈၵႂႃႇႁဵတ်းၽိုၼ်းႁဵတ်းလူၼ်ၼၼ်ႉလႄႈသင်ၼႆႉ တုမ်မႆႉၼၼ်ႉၼႆႉ ပေႃးမၼ်းၶၢင်ႉၸိူင်ႉၼၼ်ၼႆႉ မၼ်းတေၵႂႃႇႁွတ်ႈတီႈလႂ်လႃႇၼႆႉ ၵေႃႈလင်ဝႃႈႁွတ်ႈၼမ်ႉပၢင်ႇလၢႆႇၶႃႈဢေႃႈၼႆ။ မၼ်းမိူၼ်ၼၼ်ၼင်ႇၵဝ်ႇဢႃႈ။ ၽြႃးပဵၼ်ၸဝ်ႈႁဝ်းသမ်ႉတႅၵ်ႈၼိူင်းဢဝ်တုမ်မႆႉ ၵူၺ်းဝႃႈတေၵႂႃႇႁွတ်ႈၼမ်ႉပၢင်ႇလၢႆႇ ၼိပ်ႉပၢၼ်ႇၼၼ်ႉၵေႃႈ မၼ်းမိူၼ်ၼမ်ႉပၢင်ႇလၢႆႇဝႃႈ။ ၵွပ်ႈပိူဝ်ႈမၼ်း ပေႃးမၼ်းၵႂႃႇၶၢင်ႉဝႆႉၽင်ႇပုၼ်ႉၼႆႉ ပိူၼ်ႈႁွင်ႉဝႃႈလႃႇ ဢႃႇယတၼတၢင်းၼႂ်းဝႃႈ။ လွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈရသ လွင်ႈၵၢၼ်တုမ်ႉတိူဝ်ႉ လွင်ႈၸႂ် ဢႃႇယတၼတၢင်းၼွၵ်ႈ တၢင်းၼႂ်းၼၼ်ႉၼႃႇ ႁူ တႃ ႁူး လင် သူပ်း တူဝ် ၸႂ်ၼၼ်ႉၼႃႇ။ ၵွပ်ႈပိူဝ်ႈမၼ်းၵႂႃႇတိတ်းၸပ်းၵပ်းဢၼ်ၼၼ်ႉၼႃႇ တိတ်းၸပ်းၵပ်းလွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈရသ လွင်ႈၵၢၼ်တုမ်ႉတိူဝ်ႉ လွင်ႈထုၵ်ႇဢူၵ်းထုၵ်ႇၸႂ်ၼၼ်ႉ ၸင်ႇဝႃႈ မၼ်းတိတ်းဝႆႉၽင်ႇပုၼ်ႉလႄႈသင် တိတ်းဝႆႉၽင်ႇၼႆႉလႄႈသင် ၸူမ်လူင်းတၢင်းတႂ်ႈၼၼ်ႉလႄႈသင်ၼႆႉ ပဵၼ်ၸႂ်ဢၵုသူဝ်ႇ ဝူၼ်ႉလွင်ႈတၢင်း ၸႂ်တေႃးသ လေႃးၽ မေႃးႁ မႃႇၼ တိတ်ႉထိၼၼ်ႉၼႃႇ။ ဢၼ်ၼၼ်ႉၸူမ်လူင်းတၢင်းတႂ်ႈဝႃႈ။ ဢၼ်ၼႆႉၶိုၼ်ႈဝႆႉတၢင်းၼိူဝ်ၼႆႉ ပိူၼ်ႈႁဵတ်းဝိပသ်သၼႃႇ သမ်ႉၵႂႃႇႁဵတ်းသမထၼၼ်ႉၼႃႇ။ ႁဵတ်းႁႂ်ႈၸႂ်ၼိမ်လၢႆလၢႆၵူၺ်း ႁဵတ်းႁႂ်ႈသိၼ်သႂ်ၸႂ်ၼိမ်လွၵ်ႇလွၵ်ႇလၢႆလၢႆၵူၺ်း သမ်ႉၶိုၼ်းသိုပ်ႇႁဵတ်းၵၢၼ်ဝိပသ်သၼႃႇ ႁဵတ်းၵၢၼ်ၺၢၼ်ႇပိင်ႇၺႃႇ တီႈၽြႃးပဵၼ်ၸဝ်ႈႁေႃးဝႆႉၼၼ်ႉ သမ်ႉပဵၼ်ႁဵတ်းၵၢၼ်တႃႇတေၵႂႃႇပဵၼ်သၢင်ပဵၼ်ၽီၵူၺ်း ဢၼ်ၼၼ်ႉႁႅင်ႈဝႆႉတၢင်းၼိူဝ်ဝႃႈ။ ပေႃးဝႃႈတၢမ်ၸွမ်းသဵၼ်ႈတၢင်းတီႈၽြႃးပဵၼ်ၸဝ်ႈႁဝ်းသင်ႇသွၼ်ၼၼ်ႉ ဢဝ်ပိင်ႇၺႃႇ သီႇလ သမႃႇထိ ဢွၼ်ႁူဝ်ထူဝ်းၼႃႈၼၼ်ႉ ႁူႉဝႃႈမႆႉၼၼ်ႉ မၼ်းတိုၵ်ႉတေလႆၵႂႃႇတိၵ်းတိၵ်းဝႃႈ။ မၼ်းဢမ်ႇၸၢင်ႈၶၢင်ႉၸၢင်ႈၶမ်တၢင်းပုၼ်ႉဝႃႈ၊ တၢင်းၼႆႉၵေႃႈဢမ်ႇၸၢင်ႈၶၢင်ႉ တၢင်းတႂ်ႈၵေႃႈဢမ်ႇၸၢင်ႈလူင်းဝႃႈ။ ၵႂႃႇတိၵ်းတိၵ်းဢႃႈ။ ပေႃးၵႂႃႇတိၵ်းတိၵ်းယဝ်ႉၼႆၵေႃႈ တေၵႂႃႇႁွတ်ႈၸွတ်ႇထိုင်တီႈၼမ်ႉပၢင်ႇလၢႆႇ ၼမ်ႉမႁႃႇသမုတ်ႉတရႃႇၼၼ်ႉ ၼမ်ႉဝူၺ်ႇ ၼမ်ႉႁၢင်ႈ ၶွင်ယေးယႃးယိုၵ်းယၢၵ်ႈ ၶွင်ဢၼ်ဢမ်ႇလီဢမ်ႇငၢမ်း တီႈမၼ်းလႆ တီႈမႄႈၼမ်ႉလူင်ၼႆႉ လႆၵႂႃႇ ပေႃးၵႂႃႇႁွတ်ႈၼမ်ႉပၢင်ႇလၢႆႇၼႆႉ ၸိုၼ်ႈပွတ်ႇၶၢဝ်သႂ်သဵင်ႈသဵင်ႈဝႃႈ။ ဢၼ်ဝူၺ်ႇဢၼ်ႁၢင်ႈၼႆႉ ဢမ်ႇၸၢင်ႈၶဝ်ႈလႆႈဝႃႈ မၼ်းထိပ်ႇဢွၵ်ႇ မၼ်းမိူၼ်ၼၼ်ၼင်ႇၵဝ်ႇဝႃႈ။ မၼ်းတိုၼ်းတေႁွတ်ႈဝႃႈ ၼမ်ႉပၢင်ႇလၢႆႇၼႃႇ ၼႆႉၵေႃႈမိူၼ်ၵၼ်ၼင်ႇၵဝ်ႇ။ ပေႃးယၢင်ႈၸွမ်းသဵၼ်ႈတၢင်းၶေႃႈသင်ႇၵႂၢမ်းသွၼ် ဢမ်ႇၵိုတ်း ဢမ်ႇၶၢင်ႉ ဢမ်ႇၶမ် ႁဵတ်းၵႂႃႇမၢၼ်ႇမၢၼ်ႇ ႁဵတ်းၵႂႃႇတိၵ်းတိၵ်း ဢမ်ႇမျၢတ်ႈၵေႃႈ ယႃႇပေႁႂ်ႈသုမ်းတိုၼ်း။ ပေႃးႁဵတ်းၸိူင်ႉၼႆမႃး မိူၼ်ႁဝ်းႁဵတ်း မႃးပိုတ်ႇ ၼႂ်းပၢင် ၵျၢင်ႉတိုဝ်းၵမ်တြႃး ၼႂ်းဝၼ်းလႆႈသီႇပွၵ်ႈၼႆႉ ပွၵ်ႈလႆႈ 2 ၸူဝ်ႈမူင်းၼႆႉ ႁဝ်းႁဵတ်းလႆႈမၢၼ်ႇမၢၼ်ႇ ႁဝ်းဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ပေႃးႁဝ်းတၢင်ႇယဝ်ႉၵေႃႈ ဢမ်ႇဢဝ်လူင်း။ ပေႃးႁဵတ်းၸိူင်ႉၼႆၼႆႉ ပွင်ႇဝႃႈ သင်ဝႃႈႁဝ်းဢမ်ႇမျၢတ်ႈၼႆၵေႃႈ ယင်းတိုၵ်ႉလႆႈဢလၢင်း။ ၶႅၼ်းလိူဝ်ႁဝ်း မိူဝ်ႈလဵဝ်ၼႆႉ ႁဝ်းမႃးသၢႆႈၼီႈၼႃႇ၊ တူဝ်သၢႆႈၼီႈၵဝ်ႇ ယႃႇပေဢဝ်ၼီႈမႂ်ႇ။ ပေႃးၼီႈႁဝ်းဢမ်ႇမီးၵေႃႈ သမ်ႉသႃႇၵတ်းယဵၼ်။ ပေႃးႁဵတ်းၸိူင်ႉၼႆတိၵ်းတိၵ်းၼႆ ဝၼ်းၼိုင်ႈ ဝၼ်းၼိုင်ႈ မၼ်းတေထိုင် မၼ်းတေလႆႈႁူႉ မၼ်းတေလႆႈႁၼ်။ ဢၼ်ၼႆႉ ႁဝ်းသမ်ႉမီးၸႂ်မီးႁႅင်း တႃႇတေသိုပ်ႇတူဝ်းတွၼ်းၵႂႃႇထႅင်ႈ ၼႆႉပဵၼ်ၼမ်ႉမျၢတ်ႈဝႃႈၼၼ်။ ဢၼ်ႁဝ်းဢမ်ႇပႆႇယၢမ်ႈၼင်ႈႁေ ပေႃးႁဝ်းမႃးၼင်ႈၵေႃႈ ပဵၼ်ၼမ်ႉမျၢတ်ႈၼင်ႇၵဝ်ႇ။ ဢၼ်ႁဝ်းဢမ်ႇယၢမ်ႈၶၢမ်ႇ ႁဝ်းသမ်ႉၶၢမ်ႇၵေႃႈ ပဵၼ်ၼမ်ႉမျၢတ်ႈၼင်ႇၵဝ်ႇ။ ဢၼ်ႁဝ်းၵႆႉၽိုၼ်ႉ ႁဝ်းသမ်ႉၽိုၼ်ႉၵေႃႈ ပဵၼ်ၼမ်ႉမျၢတ်ႈၼင်ႇၵဝ်ႇ။ ဢၼ်ႁဝ်းၵႆႉလႆႈၼင်ႈ 1 ၸူဝ်ႈမူင်း ၵႆႉႁဵတ်းၵႂႃႇ ဝႃႈႁဝ်းသမ်ႉၼင်ႈလႆႈ 2 ၸူဝ်ႈမူင်းၵေႃႈ ပဵၼ်ၼမ်ႉမျၢတ်ႈၼင်ႇၵဝ်ႇ။ ဢၼ်ႁဝ်းဢမ်ႇယၢမ်ႈႁဵတ်းၵေႃႈ ႁဝ်းႁဵတ်းၵေႃႈ ပဵၼ်ၼမ်ႉမျၢတ်ႈၼၼ်ႉ။ ဢၼ်ႁဝ်းယၢမ်ႈႁဵတ်း ပၵတိၶွင်ႁဝ်းယဝ်ႉ ပွၵ်ႈလႂ် 2 ၼႃႇရီႇ 2 ၸူဝ်ႈမူင်းၼႆႉ ႁဝ်းသမ်ႉတူဝ်းတွၼ်းၶိုၼ်ႈထႅင်ႈလႆႈသင်ၼၼ်ႉၵေႃႈ ႁဝ်းသမ်ႉပဵၼ်ႇလၢႆးၼင်ႈမၼ်း ၼင်ႈထမ်ႇမတႃႇ ႁဝ်းသမ်ႉဢဝ်ၶိုၼ်ႈမႃးၼင်ႈဝႆႉသုင်သုင်လႆႈသင် ဢမ်ႇၸႂ်ႈၵေႃႈ ၼင်ႈထမ်ႇမတႃႇ ႁဝ်းသမ်ႉဢဝ်မႃးၼင်ႈမႁႃႇပလိၼ်ႇ ၶတ်းၽဵတ်ႉလႆႈသင် ၸိူဝ်းၼႆႉၵေႃႈ ပဵၼ်ၼမ်ႉမျၢတ်ႈၼင်ႇၵဝ်ႇ။ ပေႃးၼမ်ႉမၼ်းမၼ်းလီၵေႃႈ မၼ်းၸဵဝ်းႁွတ်ႈဝႆးၼၼ်ႉၼႃႇ ၸဵဝ်းထိုင်ဝႆးၼၼ်ႉၼႃႇ ပဵၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်တၢမ်ႇလွင်ႈမၼ်းၼၼ်ႉၼႆၵေႃႈ ႁဝ်းလူဝ်ႇမီးဢထိထၢၼ်ႇ ႁဝ်းလူဝ်ႇမီးဝီႇရိယ သမ်ႇမႃႇဝႃႇယႃႇမ။ ပေႃးမီးဢထိထၢၼ်ႇၵေႃႈ ပဵၼ်ဢထိထႃႇၼပႃႇရမီႇ။ ၼႂ်းၵႄႈၵၢင်တၢင်းၼၼ်ႉ မၼ်းၶႂ်ႈပဵၼ်ႁိုဝ်မီးႁိုဝ် မၼ်းၶႂ်ႈၶျေႃးၵေႃႈယဝ်ႉ ၶႂ်ႈၸၢမ်းၵေႃႈယဝ်ႉ ႁဝ်းဢမ်ႇလူဝ်ႇၵႂႃႇတိတ်းၸပ်းၵပ်း ၼႂ်းသဵၼ်ႈတၢင်းသၢႆတၢင်း တီႈဢၼ်မၼ်းပႆႇႁွတ်ႈပႆႇၸွတ်ႇပႆႇထိုင် တီႈဢၼ်ႁဝ်းၶႂ်ႈမိူဝ်းၼၼ်ႉၼႆၵေႃႈ ႁဝ်းယႃႇပေၵိုတ်း ယႃႇပေလိုဝ်ႈ ယႃႇပေၵူဝ် ယႃႇပေၵၢၼ်ႉမၼ်းၼၼ်ႉတၢင်း သိုပ်ႇၵႂႃႇတိၵ်းတိၵ်း ဢၼ်လႂ်တီႈဢၼ်ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ မၼ်းဢမ်ႇၸႂ်ႈၶွင်ႁဝ်း မၼ်းဢမ်ႇလီလူလီတူၺ်း ဢမ်ႇလီဢဝ် ဢမ်ႇလီသူင်လီၸိူၵ်ႈ သေၸိူဝ်ႉသေလွင်ႈသေဢၼ်ၼႃႇ တီႈပုၼ်ႈၽွၼ်းႁဝ်းၼႆႉၼႆ လူဝ်ႇသိုပ်ႇၶတ်းၸႂ်ၵႂႃႇတၢင်းၼႃႈတိၵ်းတိၵ်းဢႃႉ ဝႆႉၸႂ်ႁဵတ်းၼႆ။ ပေႃးသိုပ်ႇၶတ်းၸႂ်ၵႂႃႇတၢင်းၼႃႈတိၵ်းတိၵ်းၼႆၼႆႉ မၼ်းတိုၼ်းထိုင်ဢႃႉ။ ဝၼ်းၼိုင်ႈဝၼ်းၼိုင်ႈၵေႃႈ မၼ်းၵေႃႈပဵၼ်ဢၵျၢင်ႉၵႂႃႇ။ ပေႃးႁဝ်းၵႆႉၵႂႃႇၵႆႉမႃးသေႇသေႇ သဵၼ်ႈတၢင်းသၢႆတၢင်း တီႈဢၼ်မၼ်းပဵၼ်လုၵ်ႈပဵၼ်ဢုင် သဵၼ်ႈတၢင်းသၢႆတၢင်း တီႈဢၼ်မၼ်းပဵၼ်သဵၼ်ႈပဵၼ်ၼၢမ်ၸိူဝ်းၼၼ်ႉၵေႃႈ ႁဝ်းၵွႆႈၵွႆႈတီႇဢဝ်လွႆးလွႆး ၵွႆႈၵွႆႈထူမ်ဢဝ်လွႆးလွႆး ၵွႆႈၵွႆႈမႄးဢဝ်လွႆးလွႆးၵေႃႈ မၼ်းၵေႃႈၵႂႃႇငၢႆႈမႃး။ ပေႃးဝႃႈၵုမ်ႇဝႃႈမၼ်းယၢပ်ႇယူႇ မၼ်းလုၵ်ႈမၼ်းဢုင်ယူႇ ႁဝ်းသမ်ႉဢမ်ႇမႄးၸွမ်း ဢမ်ႇတီႇဢမ်ႇထၢင်ၸွမ်းၼႆၵေႃႈ မၼ်းၵေႃႈလုၵ်ႈဢုင်တိၵ်းတိၵ်းဢႃႉ။ ပေႃးႁဝ်းၵႂႃႇထိုင်ၵေႃႈ ႁဝ်းၵေႃႈသမ်ႉဝႃႈ ဢိူဝ်ႈ တၢင်းၼႆႉမၼ်းၵႂႃႇယၢပ်ႇၼႃႇ။ ပေႃးႁဝ်းဢမ်ႇၽဵဝ်ႈၼႃႇ မၼ်းၵေႃႈၵႂႃႇယၢပ်ႇၼႆၼႃႇ။ ပေႃးႁဝ်းၽဵဝ်ႈၵေႃႈ မၼ်းၵေႃႈၵႂႃႇငၢႆႈဢႃႉ။ ပေႃးႁဝ်းမႄးမၼ်းၵေႃႈ ႁဝ်းၵေႃႈၵႂႃႇငၢႆႈဢႃႉ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ ၵၢၼ်ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃး ပေႃးႁဝ်းႁူႉလွၵ်းလၢႆးမၼ်း မၼ်းဢမ်ႇၸႂ်ႈဝႃႈပဵၼ်မဵဝ်းဢၼ်ယၢပ်ႇ။ ပေႃးႁဝ်းႁဵတ်းတႄႉတႄႉ မၼ်းဢမ်ႇယၢပ်ႇ။ ပေႃးႁဝ်းဢမ်ႇႁဵတ်းၼႆ မၼ်းယၢပ်ႇၼႃႇ။ တီႈဝႃႈငၢႆႈၵေႃႈငၢႆႈယူႇ၊ တီႈဝႃႈယၢပ်ႇၵေႃႈသမ်ႉယၢပ်ႇယူႇ။ ပေႃးႁဝ်းဢမ်ႇႁဵတ်းတႄႉၵေႃႈယၢပ်ႇ၊ ပေႃးႁဝ်းႁဵတ်းတႄႉၵေႃႈသမ်ႉငၢႆႈၼင်ႇၵဝ်ႇ။ ၼႆႉ ပေႃးႁဝ်းၵႆႉမႄး ၵႆႉတီႇ ၵႆႉထၢင်မၼ်းၵေႃႈ မၼ်းၵႂႃႇလူမ်လူမ်ငၢႆႈငၢႆႈ။ ႁဝ်းႁူႉလွင်ႈႁူႉတၢင်းမၼ်းယဝ်ႉၵေႃႈ ၼႆႉ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ မၼ်းၵႂႃႇယၢပ်ႇၵႂႃႇၽိုတ်ႇၼႆႉၵေႃႈ ပိူဝ်ႈဝႃႈ ၵႂႃႇၼႄးတၢင်းတိၵ်းတိၵ်းၼႆႉ ႁဝ်းသမ်ႉဢမ်ႇမႄးၼၼ်ႉ။ ၼႆႉၵေႃႈမိူၼ်ၼၼ်ၼင်ႇၵဝ်ႇ။ ႁဝ်းသမ်ႉၵႂႃႇၼႄးတီႈၼႄးတၢင်းၼႄးသင် ၵူၺ်းၵႃႈ ႁဝ်းသမ်ႉဢမ်ႇၼႄးတူဝ်ၼႄးၸႂ် ဢမ်ႇမႄးတူဝ်မႄးၸႂ် ဢမ်ႇၶတ်းဢူၵ်းၶတ်းၸႂ်ၼႆၵေႃႈ မၼ်းဢမ်ႇလႆႈၼႃႇ။ ၵွပ်ႈပိူဝ်ႈၵၢၼ်တြႃးၼႆႉ မၼ်းပဵၼ်ၵၢၼ်ၽႂ်ၵၢၼ်မၼ်း၊ မၼ်းပဵၼ်ၵၢၼ်ဢတ်ႉတႁိတ ၵၢၼ်ပုၼ်ႈတႃႇတူဝ်ၸႂ်ၸဝ်ႈၵဝ်ႇ၊ ဢမ်ႇမီးၽႂ်တေမႃးယႃႉမႃးၵဝ်း မႃးလၵ်ႉမႃးၸူၼ် မႃးႁိမ်ဢဝ်လႆႈ။ ႁဝ်းၵေႃႈဢမ်ႇၸၢင်ႈပၼ်ပိူၼ်ႈလႆႈ ၵၢၼ်ႁဝ်းႁဵတ်းတူဝ်ၼႆႉ။ ပိူၼ်ႈၵိၼ်ၵေႃႈ ပိူၼ်ႈဢိမ်ႇၵူၺ်း ႁဝ်းဢမ်ႇဢိမ်ႇၸွမ်းလႆႈ။ ဢၼ်ႁဝ်းၵိၼ်ၼႆႉၵေႃႈ ႁဝ်းဢိမ်ႇၵူၺ်း ပိူၼ်ႈၵေႃႈဢမ်ႇဢိမ်ႇၸွမ်းႁဝ်းလႆႈ။ ႁဝ်းဝႃႈ ၵၢၼ်တြႃး တူဝ်ၽႂ်ၸႂ်မၼ်းၼႆၵႃႈ။ ၵူၺ်းၵႃႈ လွင်ႈမဵတ်ႉတႃႇ သူင်ႇမဵတ်ႉတႃႇ သူင်ႇပၼ်မဵတ်ႉတႃႇၼႆႉၵေႃႈ ဢၼ်ၼၼ်ႉတႄႉၵေႃႈ လွင်ႈမဵတ်ႉတႃႇ ၼႆႉၵေႃႈပဵၼ်ပိူင်ၼိုင်ႈ။ ၵူၺ်းၵႃႈ လွင်ႈတြႃးမႃးၼႆႉ မၼ်းဢမ်ႇမီးၽႂ်မႃးႁိမ်မႃးယႃႉမႃးၵဝ်းလႆႈ။ ႁဝ်းထိုင်ၸိူင်ႉပဵၼ်ၸိူင်ႉ ႁဝ်းလႆႈႁူႉၸိူင်ႉႁပ်ႉၸိူင်ႉႁိုဝ်မႃးၼၼ်ႉ ၽႂ်ၵေႃႈတေဢမ်ႇၸၢမ်ႇၸွမ်းလႆႈ၊ ၽႂ်ၵေႃႈတေဢမ်ႇၶၢမ်ႇၸွမ်းႁဝ်းလႆႈၼင်ႇၵဝ်ႇ။ ၵေႃႈတူဝ်ၽႂ်ၸႂ်မၼ်း။ ဢၼ်ၸွင်ႇဝႃႈ မၼ်းပဵၼ်ပုၼ်ႈၽွၼ်း၊ မၼ်းပဵၼ်ၵၢၼ်တူဝ်ၸဝ်ႈၵဝ်ႇ၊ ၵၢၼ်တီႈဢၼ်ႁဝ်း ယၢမ်ႈႁဵတ်းယၢမ်ႈပဵၼ် ၼႆႉမၼ်းပဵၼ်ၵၢၼ်မၼ်းယဝ်ႉ။ တၢင်းလင်ပူၼ်ႉမႃးလႄႈသင်၊ တၢင်းၼႃႈၼၼ်ႉၵေႃႈ တေႃႇထိုင်တၢႆၵေႃႈ ဢမ်ႇပႆႇယဝ်ႉ။ ၸွင်ႇဝႃႈ ၵၢၼ်တီႈဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉ မၼ်းပဵၼ်ၵၢၼ်ဢၼ်တႃႇႁဝ်းတေယဝ်ႉလႆႈ။ ၵွပ်ႈပိူဝ်ႈၼၼ်လႄႈ မၼ်းလီႁဵတ်း၊ မၼ်းထုၵ်ႇလီႁဵတ်းၼၼ်ႉၼႃႇ။ ၵွပ်ႈပိူဝ်ႈမၼ်းႁဵတ်းၵေႃႈ မၼ်းလႆႈၼၼ်ႉၼႃႇ။ ပေႃးဢဝ်တိုၵ်းတိုၵ်းဝႃႈၵေႃႈ ဢႃႇႁႃႇရတၢင်းတူဝ်တၢင်းသူပ်း ႁဝ်းၵေႃႈယင်းလဵင်ႉမၼ်းယူႇလၢႆ ၵူႈဝၼ်းဝၼ်း။ ၵူၺ်းၵႃႈ ဢႃႇႁႃႇရတၢင်းၸႂ်ၼႆႉ ပီၵေႃႈပီ လွၵ်းလွၵ်းလၢႆလၢႆၵူၺ်းၼႃႇ မၢင်ပွၵ်ႈၼႆႉ လိူၼ်ၵေႃႈ လွၵ်းလွၵ်းလၢႆလၢႆဢႃႈ ပူၼ်ႉၵႂႃႇၸိူင်ႉၼၼ်ၵူၺ်းၼႃႇ။ ႁဝ်းဢမ်ႇပေႃးသူလႆႈလဵင်ႉမၼ်းၼၼ်ႉၼႃႇ ယူႇလၢႆလႄႈ ႁဝ်းၸင်ႇလီႁႃၶိင်ႇႁႃၶၢဝ်းႁႃယၢမ်း ၼႆလႄႈ မႃးႁဵတ်းၼႃႇ မႃးၸၢင်ႈ မႃးတိုဝ်း မႃးၵမ်။ ပေႃးမႃးႁဵတ်း မႃးၸၢင်ႈ မႃးတိုဝ်း မႃးၵမ်ၼႆၵေႃႈ ႁဝ်းၵေႃႈႁဵတ်းႁႂ်ႈ ၶဝ်ႈဢူၵ်းၶဝ်ႈၸႂ် ပႃးဢူၵ်းပႃးၸႂ် ႁဵတ်းတႄႉတႄႉ ႁႂ်ႈမၼ်းႁဵတ်းမၢၼ်ႇမၢၼ်ႇ မႅၼ်ႈၵေႃႈ ယႃႇပေသုမ်းၼၼ်ႉၼႃႇ ႁဵတ်းၵႂႃႇ ၸၢင်ႈတိုဝ်းၵမ်ၵႂႃႇ ႁႂ်ႈၶဝ်ႈဢူၵ်းၶဝ်ႈၸႂ်။ ဢၼ်လႂ်ထုၵ်ႇလီပွႆႇ ထုၵ်ႇလီဝၢင်း ဢၼ်လႂ်မၼ်းတိတ်းၸပ်းၵပ်းႁႅင်းၵေႃႈ ႁဝ်းပွႆႇဝၢင်းပႅတ်ႈသဵင်ႈသဵင်ႈ။ ပေႃးႁဝ်းဝႅၵ်ႇၵေႃႈၼၵ်းဢၼ်ၼၼ်ႉ၊ ႁဝ်းဝူၼ်ႉလွင်ႈဢၼ်လႂ်ၵေႃႈၼၵ်းဢၼ်ၼၼ်ႉ၊ ဝႅၵ်ႇဢၼ်လႂ်ၵေႃႈၼၵ်းဢၼ်ၼၼ်ႉ။ တွင်ႉတူဝ်ၶၼ်ႇထႃႇႁဝ်းၼႆႉ ၶိုၼ်ႈၶိုၼ်ႈလူင်းလူင်းၵေႃႈ ပေႃးလိူဝ်ၸႂ်ဢေႃႈ။ ႁိုဝ် ႁဝ်းသမ်ႉၵႂႃႇဝႅၵ်ႇလွင်ႈပိူၼ်ႈ ထၢင်ႇၵႅၼ်ႇႁၢႆႉ မိူၼ်ၼင်ႇႁဝ်းဝႅၵ်ႇမၢၵ်ႇႁိၼ်ဝႆႉၼိူဝ်ဝႃႇႁဝ်း။ ၼိုင်ႈၵေႃႉၵေႃႈၼိုင်ႈႁူၺ်ႇဢႃႈ၊ 10 ၵေႃႉၵေႃႈ 10 ႁူၺ်ႇဢႃႈ၊ ၶႅၼ်းၼၵ်းဢေႃႈဢႃႈ။ ၸင်ႇဝႃႈ ႁႂ်ႈႁဝ်းပွႆႇဝၢင်း။ ဢၼတ်ႉတဝႃႈၼႆႉ မၼ်းပဵၼ်တူဝ်ပွႆႇဝၢင်းၼၼ်ႉၼႃႇ။ ပေႃးမၼ်းဢမ်ႇၸႂ်ႈႁဝ်းၵေႃႈ ႁဝ်းဢမ်ႇ၊ မၼ်းဢမ်ႇၸႂ်ႈၶွင်ႁဝ်းၵေႃႈ ႁဝ်းၵေႃႈဢမ်ႇဢဝ်ၼၼ်ႉၼႃႇ၊ ႁဝ်းၵေႃႈဢမ်ႇဝႅၵ်ႇၼၼ်ႉၼႃႇ။ ပေႃးဝႃႈယင်းတိုၵ်ႉပဵၼ်ၶွင်ႁဝ်းယူႇၼႆၵေႃႈ ႁဝ်းတိုၵ်ႉဝႅၵ်ႇတိုၵ်ႉဢဝ်ယူႇၼၼ်ႉၼႃႇ၊ မၼ်းၵေႃႈၼၵ်းယူႇၼၼ်ႉၼႃႇ၊ မၼ်းၵေႃႈတုၵ်ႉၶယူႇၼၼ်ႉၼႃႇ။ ပေႃးမိူဝ်ႈလႂ်ႁဝ်းပွႆႇၽႃႈဝၢင်းလႆႈယဝ်ႉၼႆ မၼ်းဝဝ်ဢႃႈၼႃႇ၊ ၵႂႃႇလႆႈလူမ်လူမ်ငၢႆႈငၢႆႈ။ ၼႆႉ ၸွင်ႇဝႃႈ ၼင်ႇႁိုဝ်လႄႈ ႁဝ်းပေႃးတေပွႆႇတေၽႃႈဝၢင်းလႆႈၼႆ ႁဝ်းၵေႃႈသမ်ႉလူဝ်ႇႁူႉ လွင်ႈတီႈဢၼ်မၼ်းတိတ်းၸပ်းၵပ်းမႃးႁိုင်၊ လွင်ႈတီႈဢၼ်ႁဝ်းယိမ်ဝႃႈ ပဵၼ်ႁဝ်း မီးႁဝ်း ပဵၼ်တူဝ်ႁဝ်း ၸႂ်ႁဝ်းၼႆႉ ပဵၼ်ၸဵပ်းႁဝ်းၸိူဝ်းၼႆႉ ဢၼ်တီႈဢၼ်ႁဝ်းႁၼ်ၽိတ်းယုမ်ႇၽိတ်းမႃးသေႇသေႇၼၼ်ႉ တေႃႇထိုင်ပေႃးမႃးဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းဢဝ်တေႃႇပၢႆတိၼ်ၼႆႉ ဝူၼ်ႉတူၺ်းလီလီလူးၼႆႉ ဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ၸွင်ႇမၼ်းပဵၼ်ၶွင်ႁဝ်းတႄႉ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ယႃႇပေမၼ်းထဝ်ႈ မၼ်းပဵၼ် မၼ်းတၢႆ။ ယွၼ်ႉပိူဝ်ႈသင်လႄႈ သမ်ႉတေထဝ်ႈ တေပဵၼ် တေတၢႆလႃႇ။ ဢၼ်ၼႆႉႁဝ်းဝႃႈ ဢဝ်တႃၼိူဝ်ႉတူၺ်းၵေႃႈလီ ဢဝ်တႃၼႂ်းတူၺ်းၵေႃႈလီၼႆႉ မၼ်းတိုၼ်းပဵၼ်ၶွင်ႁဝ်း လႃးလႃး၊ မၼ်းတိုၼ်းဢုပ်ႉပိူင်ႇၽွင်းငမ်းလႆႈလႃးလႃး။ ယွၼ်ႉပိူဝ်ႈၼၼ်ၼႃႇ ႁႂ်ႈႁဝ်းပွင်ႇဝႃႈ ဢေႃႈ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်လူးၼႆ။ ပေႃးမၼ်းၽုတ်းပေႃႇမႃး တီႈလႂ်တီႈၼိုင်ႈၼႆၵေႃႈ ႁႂ်ႈႁဝ်းပွင်ႇဝႃႈ ၼႆႉမၼ်းဢမ်ႇၸႂ်ႈၶွင်ၵဝ်။ ယႃႇပေဝႃႈပဵၼ်ၶႃၵဝ် ဢႅဝ်ၵဝ် တူဝ်ၵဝ်ဢႃႈ။ ပေႃးဝႃႈပဵၼ်ၶႃၵဝ် ဢႅဝ်ၵဝ် တူဝ်ၵဝ်ၵေႃႈ တၢင်းႁၼ်ၼႆႉၽိတ်းယဝ်ႉၼႃႇ။ ပေႃးတၢင်းႁၼ်ၽိတ်းၵေႃႈ တၢင်းဝူၼ်ႉၽိတ်းၵေႃႈ မႃးၸွမ်းဢႃႈ။ မၼ်းတေသင်ႇႁဝ်းဢႃႈ ၼိုင်လႄႈ ၽိုၼ်ႉလႄႈ တူင်ႉလႄႈ ၶၢႆႉလႄႈ ယၢႆႈလႄႈ ပိုတ်ႇတႃ မိုၼ်းတႃလႄႈ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈ ၵတ်းၼႃႇလူး မႆႈၼႃႇလူး ၶႂ်ႈလပ်းၼႃႇ ၶႂ်ႈၼွၼ်းၼႃႇ ၽိူဝ်ႉၼႃႇၼႆႉ ၸိူဝ်းၼႆႉၵေႃႈ မၼ်းတေမႃးၵူႈၸိူဝ်ႉၵူႈလွင်ႈ ပႅတ်ႈၼႆႉ မၼ်းတေႁႃ။ ပေႃးမၼ်းႁၼ်မၢၼ်ႇမႅၼ်ႈယဝ်ႉၼႆၵေႃႈ တၢင်းဝူၼ်ႉမၢၼ်ႇမႅၼ်ႈယဝ်ႉၵေႃႈ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ၶွင်ဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႃႇ၊ ဝူၼ်ႉဝၢင်းမၼ်းပဵၼ်ဢၼတ်ႉတႁဝ်းၵေႃႈ မၼ်းတေၵႂႃႇတၢင်းၼႃႈတိၵ်းတိၵ်းၵူၺ်း။ တႃႇမၼ်းတေပွၵ်ႈၶိုၼ်းတၢင်းလင်ၼႆႉ မၼ်းဢမ်ႇမီး။ ၼႆႉပိူင်ၼိုင်ႈမၼ်းၵေႃႈ ႁဝ်းပေႃးပွင်ႇၸႅင်ႈလႅင်းၸႂ် ၶဝ်ႈၸႂ်ဝႃႈ တူဝ်ၼႆႉမၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ တၢင်းၼႆႉမႃးတီႈၸႂ်ၵေႃႈ မိူၼ်ၼၼ်ၼင်ႇၵဝ်ႇ ႁူႉဢၼ်တၼ်းၸွမ်းၸႂ်တီႈမၼ်းပဵၼ်။ ၸႂ်ႁဝ်းၼႆႉ မၢင်ပွၵ်ႈၵေႃႈဝူၼ်ႉတၢင်းလင်၊ မၢင်ပွၵ်ႈၵေႃႈဝူၼ်ႉတၢင်းၼႃႈ၊ မၢင်ပွၵ်ႈၵေႃႈယင်းဢမ်ႇဝူၼ်ႉသင်၊ မၢင်ပွၵ်ႈၵေႃႈဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်။ ၼႆႉၵေႃႈ ႁႂ်ႈႁၼ်တွၼ်းၸွမ်းၸႂ်တီႈမၼ်းပဵၼ်ယူႇ။ တၢင်းလင်ပူၼ်ႉမႃးၵေႃႈ မၼ်းသုတ်းသဵင်ႈယဝ်ႉ၊ တၢင်းၼႃႈၵေႃႈ ယင်းပႆႇထိုင်တိူဝ်ႉ။ ဢၼ်ဝူၼ်ႉသင်လႃးလႃးၼၼ်ႉၼႆႉၵေႃႈ မိူၼ်ၵူၼ်းတႃမွတ်ႇၵူၺ်းၼႆႉ။ ထိုင်တီႈၵမ်းၼၼ်ႉသုတ်းမႃးၼႆႉ ယွၼ်ႉပိူဝ်ႈသင်ၼႆ ၸႂ်ၼႆႉပဵၼ်ၸိူင်ႉၼႆ၊ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ၊ ၸႂ်ႈၶွင်ၵဝ်။ ၼႆႉၵေႃႈ ဝူၼ်ႉတူၺ်းလီလီ၊ ပေႃးမၼ်းပဵၼ်ၶွင်ၵဝ်တႄႉၼႆ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ် ဢၼ်ႁဝ်းဝူၼ်ႉဝႆႉ ၸွင်ႇမၼ်းတဵမ်ထူၼ်ႈ ၸွင်ႇမၼ်းပဵၼ်လႆႈ ဢမ်ႇပဵၼ်လႆႈ။ ၸႂ်တီႈဢၼ်မၼ်းၶႂ်ႈထၢင်ႇ ၶႂ်ႈလႆႈၶႂ်ႈပဵၼ်ၼၼ်ႉ ဢမ်ႇပဵၼ်လႆႈ။ ဢမ်ႇပဵၼ်လႆႈၵေႃႈ ပဵၼ်သင်လႃႇ၊ ပဵၼ်ၸႂ်ႁဝ်းဢမ်ႇၸႂ်ႈ၊ ၸႂ်ႁဝ်းဢမ်ႇၸႂ်ႈ၊ ပဵၼ်ဢၼတ်ႉတ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ၸွင်ႇမၼ်းသမ်ႉပဵၼ်လႆႈသေႇသေႇ ဢၼ်ႁွင်ႉဢၼ်ႁႆႈ ဢမ်ႇပဵၼ်လႆႈ၊ ပဵၼ်ပွၵ်ႈပဵၼ်ၵမ်းၵူၺ်း။ ဢၼ်ၸူမ်းၸူမ်းသိူဝ်းသိူဝ်း ဢၼ်ယုမ်ႉယုမ်ႉၶူဝ်ၶူဝ်လူး မၼ်းပဵၼ်လႆႈသေႇသေႇ ဢမ်ႇပဵၼ်လႆႈ၊ ၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်း။ ဢၼ်ၵွပ်ႈပိူဝ်ႈၼၼ် လွင်ႈလီလႄႈသင် လွင်ႈၸႃႉလႄႈသင် လွင်ႈႁႆႈလွင်ႈၶူဝ်လႄႈသင် ၼႆႉၵေႃႈ ဢမ်ႇယူႇထႃႇဝရ မၼ်ႈၵိုမ်းလႆႈ။ ၵမ်းၼႆႉ ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈ လိူဝ်ပိူၼ်ႈတင်းပိုၵ်းတင်းမူတ်းတင်းသဵင်ႈၼၼ်ႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ဢၼ်ႁဝ်းၼင်ႈလပ်းတႃႁႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၼင်ႈလပ်းတႃႁႃယဝ်ႉၵေႃႈ ႁႂ်ႈႁၼ် ႁႂ်ႈႁၼ်သင်ၼႆ ႁႂ်ႈႁၼ်ၸဵပ်း ၸဵပ်းတီႈမၼ်းၵိူတ်ႇၶိုၼ်ႈၼႆႉ ႁႂ်ႈႁူႉ ႁူႉဢၼ်ၸဵပ်းတီႈမၼ်းပဵၼ်ယူႇၼႆႉ ႁႂ်ႈႁပ်ႉဢဝ်ၸဵပ်း တီႈမၼ်းႁဵတ်းၵၢၼ်ယူႇၼႆႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ်ၼႆ ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉၸဵပ်းပဵၼ်ဢၼတ်ႉတ။ ထမ်းမီးႁၼ်ၼႆ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်းတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်းယွတ်ႇ ပဵၼ် လူႉ။ ထမ်းၸႂ်ႁူႉ ႁူႉ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်းတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်းယွတ်ႇ ပဵၼ် လူႉ ၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁႂ်ႈမၼ်းပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။